小华吃早饭。小华吃早饭。 သျေႃႇႁႂႃႇ ၵိၼ်ၶဝ်ႈၼႂ်၊ ၸဝ်ႇၾၢၼ်ႇ ၶဝ်ႈၼႂ်၊ 吃 ၵေႃႈ ပွင်ႇဝႃႈ ၵိၼ်ၶႃႈ။ 小华吃午饭。小华吃午饭。 သျေႃႇႁႂႃႇ ၵိၼ်ၶဝ်ႈဝၼ်း၊ ဢူႇၾၢၼ်ႇ ၵေႃႈ ၶဝ်ႈဝၼ်းၶႃႈၼေႃႈ။ ၸဝ်ႇၾၢၼ်ႇ ၶဝ်ႈၼႂ်၊ ဢူႇၾၢၼ်ႇ ၶဝ်ႈဝၼ်း။ 小华吃晚饭。小华吃晚饭。 သျေႃႇႁႂႃႇ ၵိၼ်ၶဝ်ႈၶမ်ႈ၊ ဝၢၼ်ႇၾၢၼ်ႇ ၶဝ်ႈၶမ်ႈၶႃႈၼေႃႈ။ 早上，爸爸吃面条。早上，爸爸吃面条。 ၵၢင်ၼႂ် ပေႃႈပေႃႈ ၵိၼ်ၶဝ်ႈသွႆး၊ 面条 ပွင်ႇဝႃႈ ၶဝ်ႈသွႆးၶႃႈၼေႃႈ။ 中午，妈妈吃饺子。中午，妈妈吃饺子。 ၵၢင်ဝၼ်း မႄႈမႄႈ ၵိၼ် ၸႅဝ်ႇၸိုဝ်ႇ ၼႆၶႃႈ။ ဢူဝ်ႇၶေႇ ၸႅဝ်ႇၸိုဝ်ႇၼႆႉၵေႃႈ ပဵၼ်တၢင်းၵိၼ်ၶႄႇမဵဝ်းၼိုင်ႈၶႃႈၼေႃႈ။ ႁၢင်ႈၽၢင်မၼ်း တေမိူၼ်ၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇ ၶဝ်ႈမုၼ်း ဝီႁူဝ်တႆးၼၼ်ႉၶႃႈၼေႃႈ။ ၵူၺ်းၵႃႈ မၼ်းလဵၵ်ႉလဵၵ်ႉသေၵေႃႈ မီးၶိူင်ႈၵရိယႃႇ ပဵၼ်ၼိူဝ်ႉၵႆႇ ၼိူဝ်ႉမူ သႂ်ႇတၢင်းၼႂ်းမၼ်း ၸိူင်ႉၼၼ်ၶႃႈၼေႃႈ။ 晚上，我们吃米饭。晚上，我们吃米饭。 ၵၢင်ၶမ်ႈ ႁဝ်းၵိၼ်ၶဝ်ႈ ၼႆၶႃႈ။ ဢူဝ်ႇၶေႇ 吃米饭 ၵေႃႈ 米饭 ၵေႃႈ ၵိၼ်ၶဝ်ႈၵိၼ်ၽၵ်းၼၼ်ႉယဝ်ႉၶႃႈၼေႃႈ။ 米 ၼႆႉ ပွင်ႇဝႃႈ ၶဝ်ႈၶႃႈၼေႃႈ ၶဝ်ႈ။ 我和妹妹去动物园。我和妹妹去动物园。 ၵဝ်လႄႈတင်းၼွင်ႉသၢဝ် ၵႂႃႇသူၼ်သတ်း ၼႆၶႃႈ။ 我 ၵဝ် 和 ၵေႃႈ ပွင်ႇဝႃႈ လႄႈၶႃႈၼေႃႈ။ 妹妹 ၼွင်ႉယိင်း ၼွင်ႉသၢဝ် 去 ၵႂႃႇ 动物园 သူၼ်သတ်း။ 小华和小强是同学。 小华和小强是同学。 သျေႃႇႁႂႃႇ လႄႈ သျေႃႇသျၢင်ႇ ပဵၼ်ဢူၺ်းၵေႃႉႁဵၼ်းၵၼ် ၼႆၶႃႈၼေႃႈ။ 同学 ၵေႃႈ ပဵၼ်ဢူၺ်းၵေႃႉႁူမ်ႈႁဵၼ်းၵၼ်၊ ဢူၺ်းၵေႃႉႁူမ်ႈႁဵၼ်းၵၼ်ၵေႃႈ ဢူၺ်းၵေႃႉဢၼ်ႁဵၼ်းၸွမ်းၵၼ်ၼၼ်ႉယဝ်ႉၶႃႈၼေႃႈ။ 爸爸和妈妈吃早饭。 爸爸和妈妈吃早饭。 ပေႃႈပေႃႈလႄႈမႄႈမႄႈ ၵိၼ်ၶဝ်ႈၼႂ် ၼႆၶႃႈၼေႃႈ။ 早饭 ၶဝ်ႈၼႂ်ၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃး လူဢၢၼ်ႇၼႂ်းပပ်ႉႁဵၼ်းမၼ်း ၸွမ်းၵၼ်ထႅင်ႈၵမ်းၼိုင်ႈၶႃႈ။ 我们吃午饭。 ႁဝ်းၵိၼ်ၶဝ်ႈဝၼ်း ၸိုဝ်ႈႁဝ်းၵိၼ်ၶဝ်ႈဝၼ်း။ 学句子 ၼႆႉ ပွင်ႇဝႃႈ ႁဵၼ်းတူၼ်ႈထႅဝ်ၵႂၢမ်း ၼႆၶႃႈၼေႃႈ။ ႁဵၼ်းထႅဝ်ၵႂၢမ်းမၼ်းၶႃႈ။ ၼိုင်ႈထႅဝ် ၼိုင်ႈထႅဝ်ၼၼ်ႉၵေႃႈ ပွင်ႇဝႃႈ ထႅဝ်ၵႂၢမ်းမၼ်း ၼိုင်ႈၶေႃႈၶႃႈၼေႃႈ။ 小华吃早饭。 သျေႃႇႁႂႃႇ ၵိၼ်ၶဝ်ႈၼႂ်။ 小华吃午饭。 သျေႃႇႁႂႃႇ ၵိၼ်ၶဝ်ႈဝၼ်း။ 小华吃晚饭。 သျေႃႇႁႂႃႇ ၵိၼ်ၶဝ်ႈၶမ်ႈ။ 早上，爸爸吃面条。 ၵၢင်ၼႂ် ပေႃႈပေႃႈ ၵိၼ်ၶဝ်ႈသွႆး။ 中午，妈妈吃饺子。 ၵၢင်ဝၼ်းတဵင်ႈ မႄႈမႄႈ ၵိၼ် ၸႅဝ်ႇၸိုဝ်ႇ။ 晚上，我们吃米饭。 ၵၢင်ၶမ်ႈ ႁဝ်းၵိၼ်ၶဝ်ႈၽၵ်း။ 我和妹妹去动物园。 ၵဝ်လႄႈတင်းၼွင်ႉယိင်း ၵႂႃႇသူၼ်သတ်း။ 小华和小强是同学。 သျေႃႇႁႂႃႇ လႄႈ သျေႃႇသျၢင်ႇ ပဵၼ်ဢူၺ်းၵေႃႉႁဵၼ်းၵၼ် ပဵၼ်ဢူၺ်းၵေႃႉႁူမ်ႈႁဵၼ်းၵၼ်။ 爸爸和妈妈吃早饭。 ပေႃႈပေႃႈလႄႈမႄႈမႄႈ ၵိၼ်ၶဝ်ႈၼႂ်။ ဢူဝ်ႇၶေႇ ၸိူင်ႉၼႆၵေႃႈ ႁႂ်ႈလုၵ်ႈႁဵၼ်းၶဝ် ၽိုၵ်းလူၽိုၵ်းဢၢၼ်ႇ ႁႂ်ႈလႆႈတီႈပွင်ႇမၼ်းလႄႈ သဵင်ဢွၵ်ႇမၼ်း မူတ်းမူတ်းၶႃႈၼေႃႈ။ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃးတူၺ်းထႅင်ႈတၢင်းၼႃႈၶႃႈ။ ဢူဝ်ႇၶေႇ ၸိူင်ႉၼႆၵေႃႈ ပဵၼ်တွၼ်ႈၶၢၼ်းလူဢၢၼ်ႇမၼ်းၶႃႈၼေႃႈ။ 我们吃午饭。 ၸိုဝ်ႈႁဝ်းၵိၼ်ၶဝ်ႈဝၼ်း ၼႆၶႃႈ။ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃး လဵပ်ႈႁဵၼ်းတီႈဢၼ်မီးၽိၼ်းဢိၼ်းမႃးလႄႈ တီႈပွင်ႇၵႂၢမ်းတႆးမၼ်းၵွၼ်ႇၶႃႈ။ 我们吃午饭。 中午，我们吃午饭。我吃面条。小红和小强吃米饭。老师吃饺子。我们吃午饭。中午，我们吃午饭。我吃面条。小红和小强吃米饭。老师吃饺子。 ႁဝ်းၵိၼ်ၶဝ်ႈဝၼ်း။ ၵၢင်ဝၼ်း ႁဝ်းၵိၼ်ၶဝ်ႈဝၼ်း။ ၵဝ်ၵိၼ်ၶဝ်ႈသွႆး။ သျေႃႇႁူင်းလႄႈ သျေႃႇသျၢင်ႇ ၵိၼ်ၶဝ်ႈ။ ၶူးသွၼ်ၵိၼ်ၸဝ်ႈၸိုဝ်ႈ။ 我们吃午饭，ၸိုဝ်ႈႁဝ်းၵိၼ်ၶဝ်ႈဝၼ်းၼႆၶႃႈၼေႃႈ။ 吃午饭 ၶဝ်ႈဝၼ်း၊ 中午 ၵၢင်ဝၼ်းတဵင်ႈၶႃႈ။ 我们吃午饭，ၸိုဝ်ႈႁဝ်းၵိၼ်ၶဝ်ႈဝၼ်း။ 我吃面条， ၵဝ်ၵိၼ်ၶဝ်ႈသွႆး၊ 面条 ၶဝ်ႈသွႆး။ 小红和小强，小红 လႄႈ 小强 吃米饭 ၵိၼ်ၶဝ်ႈၽၵ်း။ 老师吃饺子， ၶူးသွၼ်ၵိၼ်ၸဝ်ႈၸိုဝ်ႈ။ ႁဝ်းႁူႉသဵင်ဢွၵ်ႇလႄႈ တီႈပွင်ႇမၼ်းယဝ်ႉ။ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃး လူဢၢၼ်ႇၼႂ်းပၽဵတ်ႈမၼ်း ထႅင်ႈၵမ်းၼိုင်ႈၶႃႈ ၼႆၶႃႈၼေႃႈ။ 我们吃午饭，ၸိုဝ်ႈႁဝ်းၵိၼ်ၶဝ်ႈဝၼ်းၼႆၶႃႈ။ 中午 ၵၢင်ဝၼ်းတဵင်ႈ။ 我们吃午饭，ၸိုဝ်ႈႁဝ်းၵိၼ်ၶဝ်ႈဝၼ်း။ 我吃面条， ၵဝ်ၵိၼ်ၶဝ်ႈသွႆး။ 小红和小强吃米饭，小红 လႄႈ 小强 ၵိၼ်ၶဝ်ႈၽၵ်း။ 老师吃饺子， ၶူးသွၼ်ၵိၼ်ၸဝ်ႈၸိုဝ်ႈၼႆၶႃႈ။ ဢူဝ်ႇၶေႇ 小红 လႄႈ 小强 ၼႆၶႃႈၼေႃႈ ၶဝ်ၵိၼ်ၶဝ်ႈၽၵ်းၼႆၵေႃႈ မီးၶဝ်ႈသေၶႃႈၼေႃႈ။ ၼႂ်းဝၢၼ်ႈၶႃႈၼႆႉ မီးၶဝ်ႈသေ ယဝ်ႉၵေႃႈ မီးၽၵ်းၶႃႈၼေႃႈ၊ မီးပႃ မီးၽၵ်းၶႃႈ။ လႄႈ ယဝ်ႉၵေႃႈ 我吃面条 ၼႆၵေႃႈ ၼႆႉမၼ်းၵိၼ်ၶဝ်ႈသွႆးၶႃႈၼေႃႈ။ ၼႆၵေႃႈ မီးဝၢၼ်ႇၶဝ်ႈသွႆး လႄႈၵေႃႈ ၶူးသွၼ်ၵိၼ်ၸဝ်ႈၸိုဝ်ႈ ၼႆၵေႃႈ ၼႂ်းဝၢၼ်ႈၼႆႉၵေႃႈ ပဵၼ်ၸဝ်ႈၸိုဝ်ႈၶႃႈၼေႃႈ။ ၸိူင်ႉၼၼ်ၶႃႈ။ ဢူဝ်ႇၶေႇ သိုဝ်ႈတွႆႇလူဢၢၼ်ႇမၼ်းၼႆႉ ပေႃးလၢတ်ႈသိုဝ်ႈသိုဝ်ႈမၼ်းသိုဝ်ႈၼႆၼႆႉ တေမီးယူႇၵႂၢမ်းသွင်ၶေႃႈၵူၺ်းၶႃႈၼေႃႈ၊ ပဵၼ်သွင်ထႅဝ်ၶေႃႈၵႂၢမ်းၵူၺ်းၶႃႈၼေႃႈ။ သိုဝ်ႈၼႆႉပဵၼ်တူၼ်ႈထႅဝ်ၵႂၢမ်းထႅဝ်ၼိုင်ႈ၊ ယဝ်ႉၵေႃႈ သိုဝ်ႈၼႆႉ 我们吃面条 ၼႆႉ ၵိုတ်းလိုဝ်ႈၵမ်းၼိုင်ႈ၊ ယဝ်ႉၵေႃႈ 小红和小强吃米饭 ၼႆႉၵေႃႈ ၵိုတ်းထႅင်ႈၵမ်းၼိုင်ႈ၊ 老师吃饺子 ၼႆႉ ၶူးသွၼ်ၵိၼ်ၸဝ်ႈၸိုဝ်ႈၼႆႉၵေႃႈ ယဝ်ႉၵေႃႈ သိုဝ်ႈသိုဝ်ႈၼႆၶႃႈၼေႃႈ၊ ဢၼ်တဵမ်မၼ်းၶႃႈ။ မၢႆထိုင်ဝႃႈ တွၼ်ႈလူဢၢၼ်ႇဢၼ်ၼႆႉ မီးယူႇၶေႃႈၵႂၢမ်း တူၼ်ႈထႅဝ်ၵႂၢမ်းသွင်ၶေႃႈၵူၺ်းၶႃႈၼေႃႈ ၸိူင်ႉၼႆၶႃႈ။ သိုဝ်ႈဢၼ်တီႈမီး တူဝ်ႁဝ်ႇ တီႈပဵၼ်ၶဝ်ႈမႃးၼႆႉၵေႃႈ ပဵၼ်တီႈၵိုတ်းလိုဝ်ႈမၼ်းၵူၺ်းၶႃႈၼေႃႈ။ မၢႆထိုင်ဝႃႈ ၵႂၢမ်းႁဝ်းလၢတ်ႈၼႆႉ ပႆႇသုတ်း ၵိုတ်းလိုဝ်ႈဝႆႉပွတ်းၼိုင်ႈ ၸိူင်ႉၼၼ်ၶႃႈၼေႃႈ။ ၸင်ႇၵွႆႈသိုပ်ႇၶိုၼ်ႈၵႂႃႇထႅင်ႈပွတ်းၼိုင်ႈ ယဝ်ႉၵေႃႈ ၸင်ႇၵွႆႈသုတ်းထႅဝ်ၼိုင်ႈ ၶေႃႈၼိုင်ႈၶႃႈၼေႃႈ ၸိူင်ႉၼၼ်ၶႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ လုၵ်ႈႁဵၼ်းၶဝ် ၽိုၵ်းလူဢၢၼ်ႇၶႃႈၼေႃႈ။ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃးထႅင်ႈတၢင်းၼႃႈၶႃႈ။ ဢူဝ်ႇၶေႇ တၢင်းၼႃႈၼႆႉၵေႃႈ ပဵၼ် 记生词 ၼႆၶႃႈၼေႃႈ၊ ပဵၼ်တွၼ်ႈၶၢၼ်ႁဵၼ်းထွႆၵႂၢမ်းမၼ်းၶႃႈ။ ၵမ်းၼႆႉ မႃးတူၺ်းတီႈပွင်ႇၵႂၢမ်းတႆးမၼ်းၵွၼ်ႇၶႃႈ။ 吃，吃 ၵိၼ်၊ 饭，饭 饭 ၼႆႉ မၼ်းပွင်ႇဝႃႈ ၶဝ်ႈသုၵ်း ဢမ်ႇၼၼ်ၵေႃႈ တႃႇၶဝ်ႈၶႃႈၼေႃႈ။ ၵူၺ်းၵႃႈ သိုဝ်ႈၼႆႉၼႆႉ မၼ်းၽိတ်းဝႆႉၶႃႈၼႆၼေႃႈ။ လူၺ်ႈၵၼ်သင်ၵေႃႈ မၼ်းဝၢႆးသေ ဢတ်းဝီႇတီႇဢူဝ်ႇမၼ်းၼႆႉ ၶူးတေၶိုၼ်းမႄးၵႄႈၶိုၼ်းၶႃႈၼေႃႈ။ သိုဝ်ႈၼႆႉမၼ်း တီႈဢၼ်ပဵၼ်မဵတ်ႉၶဝ်ႈလႄႈ ၶဝ်ႈသၢၼ်ၼႆႉ မၼ်းပဵၼ်မီႇၶႃႈၼေႃႈ၊ မီႇၶႃႈ။ ဢၼ်ၼႆႉၵေႃႈ ႁႂ်ႈလုၵ်ႈႁဵၼ်းၶဝ်တွင်းဝႆႉၶႃႈၼေႃႈ။ ၶဝ်ႈသုၵ်း ဢမ်ႇၼၼ်ၵေႃႈ တႃႇၶဝ်ႈၶႃႈၼေႃႈ၊ 饭 ၶႃႈ။ ၵမ်းၼႆႉ ၶေႃႈထီႉသၢမ်ၼႆႉ 午饭，午饭 ၶဝ်ႈဝၼ်း၊ 早饭，早饭 ၶဝ်ႈၼႂ်၊ 晚饭，晚饭 ၶဝ်ႈၶမ်ႈ၊ 面条，面条 ၶဝ်ႈသွႆး၊ 中午，中午 ၵၢင်ဝၼ်း ၵၢင်ဝၼ်း ၵၢင်ဝၼ်းတဵင်ႈ ၸိူင်ႉၼၼ်ၶႃႈၼေႃႈ။ 饺子，饺子 ၼႆႉၵေႃႈ ပဵၼ်ၸိုဝ်ႈတၢင်းၵိၼ်ၶႄႇမဵဝ်းၼိုင်ႈၶႃႈၼေႃႈ။ 晚上，晚上 ၵၢင်ၶမ်ႈ၊ 米饭，米饭 ၶဝ်ႈသုၵ်း ဢမ်ႇၼၼ်ၵေႃႈ ပဵၼ်ၶဝ်ႈၽၵ်းၼၼ်ႉယဝ်ႉၶႃႈၼေႃႈ။ 吃米饭 ၼႆႉၵေႃႈ မၢႆထိုင်ဝႃႈ ၵိၼ်ၶဝ်ႈၽၵ်းၼၼ်ႉယဝ်ႉၶႃႈ။ 和，和 ပွင်ႇဝႃႈ လႄႈ ၼႆၶႃႈ။ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃး လူဢၢၼ်ႇၼႂ်းပၽဵတ်ႈမၼ်း ထႅင်ႈၵမ်းၼိုင်ႈၶႃႈ။ 吃，吃 ၵိၼ်၊ 饭，饭 ၶဝ်ႈသုၵ်း ဢမ်ႇၼၼ်ၵေႃႈ တႃႇၶဝ်ႈ၊ 午饭，午饭 ၶဝ်ႈဝၼ်း၊ 早饭，早饭 ၶဝ်ႈၼႂ်၊ 晚饭，晚饭 ၶဝ်ႈၶမ်ႈ၊ 面条，面条 ၶဝ်ႈသွႆး၊ 中午，中午 ၵၢင်ဝၼ်း၊ 饺子，饺子 ၸိုဝ်ႈတၢင်းၵိၼ်မဵဝ်းၼိုင်ႈၶႃႈၼေႃႈ၊ 饺子 ၶႃႈ။ 晚上，晚上 ၵၢင်ၶမ်ႈ၊ 米饭，米饭 ၶဝ်ႈၽၵ်း ၶဝ်ႈသုၵ်း ၽၵ်းသုၵ်းၶႃႈၼေႃႈ။ 和，和 လႄႈ ဢူဝ်ႇၶေႇ ၸိူင်ႉၼႆၵေႃႈ တီႈ 生词 မၼ်း ၸိူင်ႉၼႆၵေႃႈ ႁႂ်ႈလုၵ်ႈႁဵၼ်းၶဝ် ႁူႉလၢႆးတႅမ်ႈ ႁူႉသဵင်ဢွၵ်ႇ ႁူႉတီႈပွင်ႇမၼ်းၵႂႃႇ ၸွမ်းၼင်ႇ တွၼ်ႈၶၼ်လႂ်ၶၼ်ၼၼ်ႉ မူတ်းမူတ်းၶႃႈၼေႃႈ။ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃး ထႅင်ႈတၢင်းၼႃႈၶႃႈ။ ဢူဝ်ႇၶေႇ သိုဝ်ႈတႄႉၵေႃႈ ပဵၼ်ၵၢၼ် ဝၢၼ်ႇယူႇသီႇ ၼႆၶႃႈၼေႃႈ လဵၼ်ႈၵဵမ်းၶႃႈ။ သိုဝ်ႈၼႆႉတႄႉၵေႃႈ သိုဝ်ႈႁဝ်းတႄႉၵေႃႈ လူဝ်ႇလႆႈႁူႉတီႈပွင်ႇမၼ်း ပဵၼ်ပိူင်လူင်ဝႆႉၶႃႈၼေႃႈ။ 想一想，联一联，左边的动物喜欢吃什么 ၼႆၶႃႈၼေႃႈ။ ပွင်ႇဝႃႈ ၸၢမ်းဝူၼ်ႉတူၺ်း ၸၢမ်းၸၢပ်ႈၵၼ်တူၺ်း တူဝ်သတ်းဢၼ်မီးယူႇၽၢႆႇသၢႆႉမိုဝ်းၸဝ်ႈၸိူဝ်းၼႆႉ ၶဝ်ၵျိူၵ်ႈၵိၼ်ဢီႈသင် ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းတီႈပွင်ႇဢၼ်ပဵၼ်ၵႂၢမ်းတႆးမၼ်းၵွၼ်ႇၶႃႈ။ 想一想，联一联，左边的动物喜欢吃什么？ 想一想，联一联，左边的动物喜欢吃什么？ ဝူၼ်ႉတူၺ်း ၸၢပ်ႈၵၼ်တူၺ်း တူဝ်သတ်းၸိူဝ်းယူႇၽၢႆႇသၢႆႉမိုဝ်း ၵျိူၵ်ႈၵိၼ်သင် ၼႆၶႃႈ။ 想一想 ၵေႃႈ ပွင်ႇဝႃႈ ၸၢမ်းဝူၼ်ႉတူၺ်းၶႃႈၼေႃႈ။ 联一联 ၸၢမ်းၸၢပ်ႈၵၼ်တူၺ်း။ 左边 ၽၢႆႇသၢႆႉၶႃႈၼေႃႈ။ 左边 ၽၢႆႇသၢႆႉ သၢႆႉမိုဝ်း။ 动物 ပွင်ႇဝႃႈ သတ်းၶႃႈ။ 喜欢 ပွင်ႇဝႃႈ ၵျိူၵ်ႈ။ 吃什么 ၵိၼ်သင်။ သတ်းဢၼ်ယူႇၽၢႆႇသၢႆႉမိုဝ်း ၵျိူၵ်ႈၵိၼ်သင် ၼႆၶႃႈ။ ႁဝ်းမႃးတူၺ်းၸိုဝ်ႈသတ်းၵွၼ်ႇၶႃႈၼေႃႈ။ 猴子 猴子 လိင်း။ 熊猫 熊猫 မီၽႅၼ်းတႃႉ မီတႃလမ်ၼၼ်ႉၶႃႈၼေႃႈ။ 狗 狗 မႃ။ 鸟 鸟 ၼူၵ်ႇ။ 虫子 虫子 ၼွၼ်။ 香蕉 香蕉 ၵူၺ်ႈ။ 竹子 竹子 မႆႉသၢင်း။ 骨头 骨头 လုပ်ႇ။ ဢူဝ်ႇၶေႇ သိုဝ်ႈၼႆႉၵေႃႈ လုၵ်ႈႁဵၼ်းၶဝ် ၽိုၵ်းတွင်းၵႂႃႇၶႃႈၼေႃႈ။ ၵမ်းၼႆႉ ႁဝ်းသိုပ်ႇမႃးလူဢၢၼ်ႇၼႂ်းပၽဵတ်ႉမၼ်းထႅင်ႈၵမ်းၼိုင်ႈၶႃႈ။ ဢူဝ်ႇၶေႇ မၢႆထိုင်ဝႃႈ ႁႂ်ႈႁဝ်းဢဝ်တူဝ်သတ်းၽၢႆႇသၢႆႉမိုဝ်းၼႆႉ မႃးၸၢပ်ႈၵၼ်တင်းသတ်းၸိူဝ်းဢၼ်မီးယူႇၽၢႆႇၶႂႃမိုဝ်းၼႆႉ မႃးၸၢပ်ႈၵၼ်ၼႆၶႃႈၼေႃႈ။ ဝႃႈသတ်းတၢင်းၽၢႆႇသၢႆႉမိုဝ်းၼႆႉ ၵျိူၵ်ႈၵိၼ်ဢၼ်လႂ်ၼႆၶႃႈ။ မိူၼ်ၸိူင်ႉၼင်ႇ ပိူင်တႅၵ်ႈမၼ်း ဢၼ်တႄႉမၼ်းၵေႃႈ 猴子 ၼႆႉ လိင်းၼႆႉၵေႃႈ တေၵျိူၵ်ႈၵိၼ်ၵူၺ်ႈၶႃႈၼေႃႈ။ 香蕉 熊猫 ၵေႃႈ မီၽႅၼ်းတႃႉ မီတႃလမ် ၸိူဝ်းၼႆႉၵေႃႈ ၵျိူၵ်ႈၵိၼ်မႆႉသၢင်းၶႃႈ။ 竹子 狗 狗 မႃၵေႃႈ ၵျိူၵ်ႈၵိၼ် 骨头 ၶႃႈၼေႃႈ လုပ်ႇၶႃႈ။ 鸟 ၼူၵ်ႇၵေႃႈ ၵျိူၵ်ႈၵိၼ် 虫子 ၵျိူၵ်ႈၵိၼ်ၼွၼ်ၶႃႈၼေႃႈ။ ဢူဝ်ႇၶေႇ သိုဝ်ႈၼႆႉ ဢၼ်ၼႆႉၵေႃႈ မီၸိူင်ႉၼႆၵူၺ်းၶႃႈ။ ၵမ်းၼႆႉ